ၶိုၼ်ႈမႃး ၼႂ်းၸဝ်ႉဝၼ်းဝၼ်းသၢမ် ပီသႃႇသၼႃႇပုတ်ႉထ ၶမ်းၽြႃးပဵၼ်ၸဝ်ႈ ပိူင်သႂ်မႃးဝႃႈ လႆႈယူႇ 2519 ဝႃႇ။ လၵ်းၼီႈပီတႆး 2120 ၼီႈ ပီၵေႃးၸႃႇသၵရဵတ်ႈ 1387 ၶု။ လိူၼ် 5 လွင်ႈ 2 ၶမ်ႈ ဝၼ်းဢုတု ၶၢဝ်းမႆႈ ပီၶရိတ်ႉ ဝၼ်းထီႉ 3 လိူၼ်ဢေႇပရႄႇ ပီ 2026 ၼႂ်းပၢင်သၢင်ႈတိုဝ်းၵမ်တြႃး ဢၼတ်ႉတဝိပတ်ႉသၼႃႇ ၽႃႇဝၼႃႇ ႁၢၼ်ယေႃးထမ်းဢၼတ်ႉတ ပွၵ်ႈၵမ်းထူၼ်ႈသီႇ တီႈဝတ်ႉဢၼတ်ႉတဝိပတ်ႉသၼႃႇၵမ်ႇမထၢၼ်း ဝၢၼ်ႈပုင်းလဝ်း ဢိူင်ႇမူၺ်ႇတေႃႇၵတ်ႉၵူႇ ၸႄႈဝဵင်းၸဝ်ႈတရူင်း ၸႄႈတွၼ်ႈတူၼ်ႈတီး မိူင်းတႆးပွတ်းၸၢၼ်း ၵေႃႈတေလႆႈမႃးသပ်းလႅင်း လၢႆးသၢင်ႈတိုဝ်းၵမ် လၢႆးဝႆႉဝၢင်းၸႂ် ၼႆႉၵေႃႈပဵၼ်ၶၢဝ်းယၢမ်း တၢင်းၼႂ်ၸဝ်ႉ 4 မူင်းတေႃႇထိုင် 6 မူင်း ၼႂ်းၶၢဝ်းယၢမ်း 2 ၸူဝ်ႈမူင်း 2 ၼႃႇရီႇၼႆႉ ၼႆႉၵေႃႈႁဝ်းတေလႆႈယၢင်ႈသိုပ်ႇတၢင်းၶဝ်ႈသူႇၼိပ်ႉပၢၼ်ႇ ပိုတ်ႇၽၵ်းတူၼိပ်ႉပၢၼ်ႇ ပိၵ်ႉၽၵ်းတူဢပႄႇသီႇၽုမ်ႇမိၼႆႉ ဢွၼ်တၢင်းသုတ်းတႄႉၼႆႉၵေႃႈ ႁဝ်းၼင်ႈၶႃၵႆႇၵူတ်ႇ ၶႃၶႂႃထပ်းတၢင်ႇၶႃသၢႆႉ ၶႃသၢႆႉထပ်းတၢင်ႇၶႃၶႂႃၼႆႉၵေႃႈလႆႈ။ မိုဝ်းသွင်ၶွၼ်တၢင်ႇဝႆႉၼိူဝ်တၵ်း ဝႆႉတူဝ်သိုဝ်ႈသိုဝ်ႈ ယႃႇပေၶဵင်ႈပူၼ်ႉ ယႃႇပေယၢၼ်းပူၼ်ႉ။ ပေႃးႁဝ်းၶဵင်ႈပူၼ်ႉတီႈၼၼ်ႉၼႆႉၵေႃႈ မၼ်းၸၢင်ႈၵၼ်ႈၸၢင်ႈသၼ်ႇ။ ပွင်ႇဝႃႈ ဢဝ်သတိဢွၼ်ႁူဝ်ၼႃႈၵေႃႈဢမ်ႇလီ။ ႁႂ်ႈမၼ်းပဵၼ်တၢမ်သၽႃႇဝ ႁႂ်ႈႁၼ်ပတ်ႉၸုပၼ်ႇ ယႃႇပေယွၼ်ႇယၢၼ်းပူၼ်ႉ။ ဢၼ်ယႃႇပေယွၼ်ႇယၢၼ်းပူၼ်ႉၼၼ်ႉ ဢဝ်သမႃႇထိဢွၼ်ႁူဝ်။ ပေႃးယွၼ်ႇယၢၼ်းပူၼ်ႉၼၼ်ႉၵေႃႈ မၼ်းၶႂ်ႈလပ်းၶႂ်ႈၼွၼ်း။ တႄႇဝႃႈ ဢမ်ႇၶဵင်ႈပူၼ်ႉ ဢမ်ႇယွၼ်ႇယၢၼ်းပူၼ်ႉၼၼ်ႉ ဢဝ်ၺၢၼ်ႇပိင်ႇၺႃႇဢွၼ်ႁူဝ်။ ပေႃးၼင်ႈလပ်းတႃၵႂႃႇယဝ်ႉၼႆၵေႃႈ ဢၼ်လႂ်မၼ်းပဵၼ်တြႃးၼႆႉ မၼ်းဢမ်ႇမီး။ ဝႃႈ ပိင်ႇၺႃႇဝိမုတ်ႉၼၼ်ႉ လၢႆးဝိပတ်ႉသၼႃႇ လၢႆးဢဝ်ပိင်ႇၺႃႇဢွၼ်ႁူဝ်ၼၼ်ႉ ပေႃးဢဝ်လၢႆးၵၢၼ်ဝိပတ်ႉသၼႃႇဝႃႈၼႆ ပေႃးႁဝ်းၼင်ႈလပ်းတႃၵႂႃႇယဝ်ႉၼႆ ဢႃႇယုင်ႇ ဢႃႇရမ်ႇမၼ ၵႂၢမ်းတႆးႁဝ်းႁွင်ႉဝႃႈ တူဝ်ႁူႉ မၼ်းတေႁဵတ်းၵၢၼ်ၵမ်းလဵဝ်။ ပေႃးၼင်ႈလပ်းတႃၵႂႃႇၵမ်းၼိုင်ႈၵေႃႈ ပေႃးမၼ်းပႆႇႁဵတ်းၼႆၵေႃႈ ႁဝ်းၵေႃႈသမ်ႉ ႁႃၵၢၼ်ႁႂ်ႈမၼ်းႁဵတ်း။ ဢမ်ႇၸၢင်ႈတူၺ်းသင်ၼႆၵေႃႈ တူၺ်းတီႈလူမ်းထူၺ်ႈၸႂ် ဢွၼ်တၢင်း မွၵ်ႈ 5 မိၼိတ်ႉ 3 မိၼိတ်ႉၵေႃႈလႆႈ။ မၼ်းပဵၼ်ၵႃႇယ ဢၼ်ၼိုင်ႈ။ တိုတ်ႉသၼ်ႇမႃးတီႈၼႆႈ ၼင်ႇႁိုဝ်လႄႈ ႁဝ်းတေဢမ်ႇဝူၼ်ႉၵႂႃႇၵႃႈဝႃႈၵႃႈပဵၼ်။ ပိူဝ်ႈထိုင်ႁဝ်းတူၺ်းၵႂႃႇၼႆၵေႃႈ တီႈဢၼ်လူမ်းထူၺ်ႈၸႂ်ၶဝ်ႈဢွၵ်ႇၼၼ်ႉ မၼ်းၶဝ်ႈယဝ်ႉဢွၵ်ႇ ဢွၵ်ႇယဝ်ႉၶဝ်ႈ။ ႁဝ်း တင်ႈတႄႇႁဝ်းဢုပ်ႇၵႂၢမ်းမႃးၼႆႉ မၼ်းၵေႃႈၶဝ်ႈဢွၵ်ႇ ၶဝ်ႈဢွၵ်ႇ၊ မၢင်ပွၵ်ႈၵေႃႈၶဝ်ႈယၢဝ်းယၢဝ်း မၢင်ပွၵ်ႈၵေႃႈဢွၵ်ႇယၢဝ်းယၢဝ်း မၢင်ပွၵ်ႈၵေႃႈၶဝ်ႈၵၢင်ၵၢင် မၢင်ပွၵ်ႈၵေႃႈဢွၵ်ႇၵၢင်ၵၢင် မၢင်ပွၵ်ႈၵေႃႈၶဝ်ႈတိုၼ်ႈတိုၼ်ႈ မၢင်ပွၵ်ႈၵေႃႈဢွၵ်ႇတိုၼ်ႈတိုၼ်ႈ။ ပေႃးႁဝ်းပဵၼ်ဝတ်းပဵၼ်ဢႆၼႆၵေႃႈ မၼ်းဢမ်ႇထူၺ်ႈၸႂ်ငၢႆႈ။ ၵူၺ်းၵႃႈ ပဵၼ်ႁိုဝ်ၵေႃႈလႆႈၼႆႉ မၼ်းၵေႃႈတိုၼ်းၶဝ်ႈဢွၵ်ႇ မၼ်းၵေႃႈႁဵတ်းၵၢၼ်ၶွင်မၼ်း မၼ်းပဵၼ်သၽႃႇဝ ပဵၼ်လု ပဵၼ်ဢၼိၸ်ႉၸၶွင်မၼ်းယူႇယဝ်ႉ လူမ်းထူၺ်ႈၸႂ်ၼႆႉ။ တင်ႈတႄႇႁဝ်းမႃးတႄႇပတိသၼ်ႇထေႇၼႂ်းတွင်ႉမႄႈၵေႃႈ မၼ်းတိုၼ်းတူင်ႉတိုၼ်းၼိုင်မႃး။ ၵူၺ်းၵႃႈ မၼ်းပႆႇမိူဝ်ႈမႃးတႄႇငဝ်ႈ တႄႇပတိသၼ်ႇထေႇၼၼ်ႉ ႁူဝ်ၵေႃႈဢမ်ႇပႆႇမီးတိူဝ်ႉ၊ မိုဝ်းၵေႃႈဢမ်ႇပႆႇမီးတိူဝ်ႉ၊ ၶႃၵေႃႈဢမ်ႇပႆႇမီးတိူဝ်ႉ၊ မၼ်းတိုၵ်ႉပဵၼ်ၵွၼ်ႈလိူတ်ႈၼႆလႄႈ ယင်းပႆႇၽုတ်းဢွၵ်ႇတိူဝ်ႉ။ ႁိုင်ႁိုင်မႃး လိူၼ် 2 လိူၼ် 3 လိူၼ်ၼႆႉၵေႃႈ ၸင်ႇၵွႆႈၽုတ်းဢွၵ်ႇမႃး။ ထိုင်တေမီးႁူဝ် မီးမိုဝ်း မီးၶႃမႃး ထိုင်တေမီးတူဝ်ၽူႈတူဝ်မႄႈမႃး။ တႄႇႁဝ်းဝႃႈ တင်ႈတႄႇငဝ်ႈၵေႃႈ မၼ်းပေႃးဢမ်ႇမီး။ ပေႃးထိုင်တီႈတၢႆၵႂႃႇၼႆႉ ၽင်ၵႂႃႇလႄႈသင် ၽဝ်ၵႂႃႇလႄႈသင်ၼႆႉၵေႃႈ ႁၢႆပႅတ်ႈ။ မိူၼ်ၼင်ႇႁဝ်းဝူၼ်ႉတီႈလူမ်းထူၺ်ႈၸႂ်ၼႆႉၼႆႉၵေႃႈ ၶဝ်ႈယဝ်ႉဢမ်ႇဢွၵ်ႇၵေႃႈဢမ်ႇလႆႈ ဢွၵ်ႇယဝ်ႉဢမ်ႇၶဝ်ႈၵေႃႈဢမ်ႇလႆႈ ပွင်းယဝ်ႉဢမ်ႇဝႅပ်ႈၵေႃႈဢမ်ႇလႆႈ ဝႅပ်ႈယဝ်ႉဢမ်ႇပွင်းၶိုၼ်းၼႆႉၵေႃႈ ပေႃးမိူဝ်ႈလႂ်ၼႆႉ မၼ်းၶဝ်ႈယဝ်ႉၼႆႉ မၼ်းဢမ်ႇဢွၵ်ႇၶိုၼ်းၼႆသင်၊ ဢွၵ်ႇယဝ်ႉဢမ်ႇၶဝ်ႈၶိုၼ်းၼႆသင်၊ ပွင်းယဝ်ႉဢမ်ႇဝႅပ်ႈၶိုၼ်းၼႆသင်၊ ဝႅပ်ႈယဝ်ႉဢမ်ႇပွင်းၶိုၼ်းၼၼ်ႉၼႆသင် ၵေႃႈႁူႉဝႃႈမၼ်းတေတၢႆ။ ပေႃးတၢႆယဝ်ႉၵေႃႈ မၼ်းတိုၼ်းတေၵိူတ်ႇထႅင်ႈ။ ၵွပ်ႈပိူဝ်ႈၼၼ် မၼ်းမီးလွင်ႈၵိူတ်ႇလွင်ႈတၢႆ လွင်ႈတၢႆလွင်ႈၵိူတ်ႇ။ တုၵ်ႉၶဢၼ်ဝႃႈၼႆႉ မၼ်းတိုၼ်းတေမီးယူႇတိၵ်းတိၵ်း တိုၼ်းဢမ်ႇပူၼ်ႉလႆႈ။ ဢၼႃႇၵၢတ်ႈၼၼ်ႉၵေႃႈ ႁူႉဝႃႈမၼ်းတေတၢႆၵူၺ်း။ တၢင်းလင်ပူၼ်ႉမႃးၼႆႉ ႁဝ်းၵိူတ်ႇမႃးယဝ်ႉၼႆႉ တၢင်းၼႃႈၼၼ်ႉၵေႃႈတၢႆ၊ ပေႃးတၢႆယဝ်ႉၵေႃႈၵိူတ်ႇ။ ဢၼ်ႁဝ်းႁၼ်ၸိူင်ႉၼႆၼႆႉ ႁၼ်သၽႃႇဝတီႈဝႃႈ မၼ်းဢုပ်ႉပိူင်ႇလႆႈ။ ဢၼ်ႁဝ်းယုမ်ႇတီႈႁဝ်းယုမ်ႇဝႃႈ ဢုပ်ႉပိူင်ႇလႆႈ၊ တီႈတႄႉ မၼ်းဢုပ်ႉပိူင်ႇလႆႈ၊ မၼ်းဢမ်ႇၸႂ်ႈၶွင်ႁဝ်းတႄႉ၊ ဢမ်ႇၸႂ်ႈတူဝ်ၶွင်ႁဝ်းတႄႉ။ ႁႂ်ႈႁဝ်းႁူႉႁၼ်ပွင်ႇၸႅင်ႈလႅင်းၸႂ်ၸိူင်ႉၼႆ ဢဝ်ၺၢၼ်ႇပိင်ႇၺႃႇလႄႈ ႁၼ်သၽႃႇဝပိူင်တႄႉတႄႉ ဢၼ်မီးယူႇပဵၼ်ယူႇ၊ ဝူၼ်ႉသၽႃႇဝတီႈမၼ်းပဵၼ်ယူႇမီးယူႇ။ ၸင်ႇဝႃႈ ပေႃးတေဢဝ်တၢင်းၼွၵ်ႈဝႃႈၼႆၸိုင် တင်ႈတႄႇၼႂ်းႁူဝ်ၵႂၢမ်းမႃး တေႃႇထိုင်မိူဝ်ႈလဵဝ်ဢႃႈ တင်ႈတႄႇမႃးတႄႇပတိသၼ်ႇထေႇ ၼႂ်းၶၢဝ်းတၢင်းတွင်ႉမႄႈ 9 လိူၼ် 10 လိူၼ် ပေႃးထိုင် ၵႄႇဢွၵ်ႇမႃးယဝ်ႉၼႆၵေႃႈ မၼ်းလူဝ်ႇလႆႈၽုတ်းဢွၵ်ႇမႃး၊ ဢမ်ႇၶႂ်ႈၵိူတ်ႇၵေႃႈ ၵေႃႈတေလႆႈၵိူတ်ႇဢွၵ်ႇမႃး။ တေႃႇထိုင် 1 လိူၼ် 2 လိူၼ် 3 လိူၼ် လဵၵ်ႉလဵၵ်ႉဢွၼ်ႇဢွၼ်ႇၼႆၵေႃႈ ဢမ်ႇၸၢင်ႈၽိုၼ်ႉၸၢင်ႈၶွမ်ႈ လိူဝ်သေလူဝ်ႇႁွင်ႉႁႆႈၵိၼ် တွင်ႉမႆႈ ယၢၵ်ႇၼူမ်း ယၢၵ်ႇၶဝ်ႈ ယၢၵ်ႇၼမ်ႉ။ ၵေႃႈလႆႈပေႃး 3 လိူၼ်မႃးၼႆႉၵေႃႈ ၽိုၵ်းႁွမ် ၽိုၵ်းၵၢၼ်း ၽိုၵ်းယၢင်ႈ ၽိုၵ်းပႆ ၽိုၵ်းဢုပ်ႇ ၽိုၵ်းလၢတ်ႈ တေႃႇထိုင်ဢႃႇယု 10 ပီ 20 ပီ 30 ၼႆႉ တင်ႈတႄႇဝၼ်းၼၼ်ႉ တေႃႇထိုင်ၽွင်းယၢမ်းမိူဝ်ႈလဵဝ်ၼႆႉ မၼ်းၵိူင်း မၼ်းလႅၵ်ႈလၢႆႈၶၢႆႉမႃး ၵူႈမိူဝ်ႈၵူႈဝၼ်း ပူၼ်ႉပီ ပူၼ်ႉလိူၼ် ပူၼ်ႉဝၼ်းမႃး တေႃႇထိုင်မိူဝ်ႈလဵဝ်ၼႆႉ ဢသၢၵ်ႈ ဢႃႇယုႁဝ်းၵေႃႈ ၼမ်မႃး ၵႄႇမႃး။ ဢသၢၵ်ႈႁဝ်းၼမ်ၵႄႇမႃးၼႆႉ ယေႃးၵႃႇၵေႃႈ ဢမ်ႇၸႂ်ႈဝႃႈတေႁၢႆၸွမ်းဢသၢၵ်ႈ၊ ယိင်ႈၶႅၼ်းၼမ်မႃးၸွမ်းဢသၢၵ်ႈႁဝ်း။ ထဝ်ႈမႃးၵေႃႈ ယေႃးၵႃႇၵေႃႈၼမ်ဢႃႈ၊ တၢင်းၸဵပ်း တၢင်းမႆႈ တၢင်းၶႆႈၵေႃႈ ၼမ်မႃးၸွမ်း။ ထိုင်တီႈၵမ်းလိုၼ်းသုတ်းမႃးၵေႃႈ တိုၼ်းတေလႆႈတၢႆမၢၼ်ႇမၢၼ်ႇ။ ၸင်ႇဝႃႈ မၼ်းၵိူင်းယူႇတိၵ်းတိၵ်းဢႃႈ။ ဢူဝ်း မဵဝ်းလိူၼ်လွင်ႈၵေႃႈ မၼ်းၸမ်လိူၼ်လမ်းမႃးလွႆးလွႆး။ မီးလွင်ႈတၢင်းထူပ်းၺႃးၵၼ်ၵေႃႈ မၼ်းတိုၼ်းတေလႆႈမီးလွင်ႈတၢင်းၽၢတ်ႇယၢၼ်၊ ဢမ်ႇၽၢတ်ႇလိပ်းၵေႃႈ ၽၢတ်ႇတၢႆ။ ႁဝ်းႁဵတ်းလီၵေႃႈ ႁဝ်းတေလႆႈလီ၊ ႁဝ်းႁဵတ်းႁၢႆႉၵေႃႈ ႁဝ်းတေလႆႈႁၢႆႉ။ ၵူၺ်းၵႃႈ ႁဝ်းဢမ်ႇလိူၵ်ႈၵိူတ်ႇလႆႈဢႃႈ။ ၵူၼ်းႁဝ်းၼႆႉ ပေႃးလိူၵ်ႈၵိူတ်ႇလႆႈၼႆၵေႃႈ ၶႂ်ႈၵႂႃႇၵိူတ်ႇ တီႈဢၼ်မီးပိင်ႇၺႃႇ တၢင်းႁူႉတၢင်းမေႃ၊ ၶႂ်ႈၵႂႃႇၵိူတ်ႇ တီႈဢၼ်ဝၢၼ်ႈၶိုၼ်ႈယႂ်ႇ ဝၢၼ်ႈမိူင်းၶိုၼ်ႈယႂ်ႇ တီႈဢူႈလီမႄႈလီ တီႈဢၼ်မၢၵ်ႈမီးလီပဵၼ်၊ ၵွပ်ႈပိူဝ်ႈမၼ်းဢမ်ႇလိူၵ်ႈၵိူတ်ႇလႆႈ၊ ၵွပ်ႈပိူဝ်ႈၵၢမ်ႇဢွၼ်ႁဝ်းမႃး၊ ၵွပ်ႈပိူဝ်ႈတၢင်းႁဵတ်းႁဝ်းၼၼ်ႉ ၼင်ႇၵဝ်ႇ ဢွၼ်ႁဝ်းမႃးပဵၼ်။ တႄႉၼႆႉ ႁဝ်းဢမ်ႇလိူၵ်ႈၵိူတ်ႇလႆႈၼႆၵေႃႈ တၢၼ်ႇႁဝ်းတေလိူၵ်ႈပဵၼ်ၼႆႉ လိူၵ်ႈလႆႈ။ ႁဝ်းတေလႆႈႁဵတ်းၵၢၼ် မိူဝ်ႈပတ်ႉၸုပၼ်ႇ ၽွင်းယၢမ်းမိူဝ်ႈလဵဝ်။ ႁဝ်းၶႂ်ႈပဵၼ်သင်ၼႆၵေႃႈ ႁဝ်းၵေႃႈလူဝ်ႇလႆႈႁဵတ်းၵၢၼ်မိူဝ်ႈလဵဝ်။ ၵွပ်ႈပိူဝ်ႈၼၼ်ၼႆႉ ယုမ်ႇယမ်ဝႃႈ ၵၢၼ်တီႈဢၼ်ႁဝ်းထုၵ်ႇလီႁဵတ်းၵႂႃႇၼၼ်ႉၼႆႉ ၵေႃႉလႂ်ၵေႃႈ ၶႂ်ႈပူၼ်ႉဢႃႈ တုၵ်ႉၶၼႆႉ။ ၵွပ်ႈပိူဝ်ႈႁဵတ်းၵၢၼ်သင်ၵေႃႈယဝ်ႉယႃႇ ပေႃးဝႃႈမၼ်းယင်းပဵၼ်ၵၢၼ်ၶွင်သတ်ႉတဝႃႇယူႇၼႆ ဢမ်ႇပူၼ်ႉလႆႈ တုၵ်ႉၶ။ ၼႂ်း 26 ၶူင်းၼႆႉ ၼႂ်းတုၵတိပုင်ႇသီႇ သုၵတိပုင်ႇသွင် ဢတုၵ်ႉၶမသုၶ ပုင်ႇၼိုင်ႈၼၼ်ႉ ႁွင်ႉဝႃႈပဵၼ်တူဝ်သတ်ႉတဝႃႇ ဢွင်ႈတီႈဢၼ်ၸဵတ်းတီႈ တီႈဢၼ်သတ်ႉတဝႃႇ။ ၵေႃႈဝႃႈတီႈပုထုဇၼၼႆႉၵေႃႈဝႃႈ သတ်ႉတဝႃႇဢၼ်ဝႃႈၼၼ်ႉ တုၵတိပုင်ႇသီႇ ၼႂ်းသတ်းတိရိတ်ႉသၢၼ်ႇ ပိတ်ႉတႃႇ ဢသုရၵၢႆႇ ၼႃးရၢႆးၼႆႉ ႁွင်ႉဝႃႈသီႇ။ တုၵတိပုင်ႇသွင် မိူင်းၶူင်းၵၢင်ၼိုင်ႈ မိူင်းၽီႁူၵ်းၶူင်း ႁွင်ႉဝႃႈသွင်။ ဢတုၵ်ႉၶမသုၶပုင်ႇၼိုင်ႈ မိူင်းသၢင် ရူႇပႃႇ ဢရူႇပႃႇ ပဵၼ်ၼိုင်ႈ မႃးႁူမ်ႈႁူဝ်ယဝ်ႉၼႆႉၵေႃႈ ပဵၼ်ၸဵတ်းတီႈ။ ၵၢၼ်ဢၼ်မဵဝ်းၼၼ်ႉ ႁႂ်ႈႁဝ်းယၢမ်ႈႁဵတ်းမႃးသေ မၼ်းမီးသႃႇသၼသၢၵ်ႈသေႇတီႈလႂ်ၼႆႉ မိူဝ်ႈၵမ်ႇၽႃႇတီႈတႅၵ်ႇဝႃႈ မိူၼ်ၼင်ႇမႁႃႇပတၵပ်ႈ တီႈဢၼ်ႁဝ်းယူႇၽွင်းယၢမ်းလဵဝ်ၼႆႉ ၽြႃးပဵၼ်ၸဝ်ႈ ပွၵ်ႈမႃးႁူဝ်သီႇသူႇယဝ်ႉ။ ဢဝ်တင်ႈတႄႇ ၽြႃးပဵၼ်ၸဝ်ႈ ၵၵုသၼ်ႇ ၵေႃးတၵၼ်ႇ ၵတ်ႉသပ လႄႈ ၽြႃးပဵၼ်ၸဝ်ႈ ၵေႃးတမ။ လိူဝ်သေ ၽြႃးပဵၼ်ၸဝ်ႈ ဢရိယမဵတ်ႉတႆႇ ယင်းသူႇၼိုင်ႈ တၢင်းၼႃႈ။ ဝၢႆးသေ သၼႃႇၽြႃးပဵၼ်ၸဝ်ႈ ဢရိယမဵတ်ႉတႆႇ သုတ်းသဵင်ႈၵႂႃႇယဝ်ႉၼႆၵေႃႈ ပၸ်ႉၸေႇၵပုတ်ႉထႁဝ်းၸဝ်ႈ မိူၼ်ၼင်ႇႁဝ်းဝႃႈ ၸုမ်းတေႇဝတတ်ႈၶဝ် ဢၸႃႇတသၢတ်ႈၶဝ်ၼၼ်ႉ ၶဝ်ၵေႃႈတေလႆႈမႃးပဵၼ် ပၸ်ႉၸေႇၵပုတ်ႉထ ၽြႃးသူႇလဵၵ်ႉၼိုင်ႈသူႇ။ ဝၢႆးသေၼၼ်ႉမႃးၼႆႉ ပေႃးၸမ် 100,000 ပီမႃးၼႆႉ ၼႆႉၵေႃႈ လူၵ်ႈၼႆႉတေလၢင်ႉၵမ်ႇၽႃႇ ၽႆးၼႆႉတေလၢင်ႉၵမ်ႇၽႃႇ။ ဢၼ်ဝႃႈလၢင်ႉၵမ်ႇၽႃႇၼႆႉ မၼ်းဢမ်ႇၸႂ်ႈဝႃႈလၢင်ႉၼႂ်းလူၵ်ႈလေႃးၵလူင်။ ဢဝ်တင်ႈတႄႇ ဢပႄႇသီႇၽုမ်ႇမိ မိူင်းၶူင်းၵၢင် မိူင်းၽီႁူၵ်းၶူင်း မိူင်းသၢင် ပထမ တုတိယ တေလႆႈလၢင်ႉၽဝ်ပႅတ်ႈသဵင်ႈသဵင်ႈ ဢမ်ႇၶၢင်ႉၵိုတ်းလိူဝ်ဢႃႈ။ မိူဝ်ႈၶၢဝ်းယၢမ်း 100,000 ပီၼႆႉ ၽႆးတေလၢင်ႉၵမ်ႇၽႃႇၼၼ်ႉၼႆႉ ၸွင်ႇတေမီးၶုၼ်သၢင် မႁႃႇပြမ်ႇမႃႇ ၼုင်ႈၶူဝ်းလႅင်ဢႆႈ ပၵ်းမွၵ်ႇလႅင်ဢႆႈလႄႈ မႃး ဝိၼ်လူင်းမႃးၼႂ်းမိူင်းၽီလႄႈသင် မိူင်းဢၼ်ၾႆးတေလၢင်ႉထိုင်ၼၼ်ႉ တင်ႈတႄႇမိူင်းသၢင်လူင်းမႃး ၵႂႃႇထိုင်မိူင်းၽီ လူင်းမႃးထိုင်မိူင်းၵူၼ်းၸိူဝ်းၼႆႉ ၸင်ႇတေမႃးႁွင်ႉၵၢဝ်ႇဝႃႈ တူဝ်သတ်ႉတဝႃႇတင်းမူတ်းတင်းသဵင်ႈ ၵူၼ်းၶဝ်ၽီၶဝ် ၼႂ်းၶၢဝ်းတၢင်း 100,000 ပီၼႆႉ ၾႆးတေလၢင်ႉၵမ်ႇၽႃႇယဝ်ႉၼႆႉ ဢွၼ်ၵၼ်ႁဵတ်းၵၢၼ်တၢင်းလီလႄႈ တေလႆႈတၢႆဢႃႈ ၾႆးၼႆႉတေလုၵ်ႉၽဝ်ပႅတ်ႈသဵင်ႈသဵင်ႈဢႃႈ။ တူဝ်သတ်းသွင်တိၼ်သီႇတိၼ်ၸိူဝ်းၼႆႉ သတ်းဢၼ်မီးတိၼ်ၸိူဝ်းၼႆႉ ၵူၼ်းႁဝ်းၼႂ်းလေႃးၵလူင်ၸိူဝ်းၼႆႉ ဢၼ်ပဵၼ်ၽီၸိူဝ်းၼႆႉ ပဵၼ်သၢင်ၶဝ်ၸိူဝ်းၼႆႉ ၸူၼ်းၵၼ်ၵူဝ်ၼႃႇ။ ပေႃးပဵၼ်ၼၼ်ၼႆၵေႃႈ ၵူၼ်းဢၼ်ပႆႇယၢမ်ႈႁဵတ်းတၢင်းလီ ၶတ်းၸႂ်ႁဵတ်းၵၢၼ်တၢင်းလီ၊ ၵူၼ်းဢၼ်မီးသိၼ်ၵေႃႈ ၶတ်းၸႂ်ႁဵတ်းႁႂ်ႈမၼ်းမီးသိၼ်။ ၵူၼ်းမီးသိၼ်ၼၼ်ႉ ၼင်ႇႁိုဝ်လႄႈ မၼ်းတေပူၼ်ႉလွင်ႈ ၵွပ်ႈပိူဝ်ႈဢဝ်သိၼ်ဢွၼ်ႁူဝ်ၵေႃႈ ဢမ်ႇပႆႇပူၼ်ႉတိူဝ်ႉဝႃႈ၊ ဢဝ်တႃႇၼဢွၼ်ႁူဝ်ၵေႃႈ ဢမ်ႇပႆႇပူၼ်ႉတိူဝ်ႉဝႃႈ၊ တေလႆႈဢဝ်သမထ တေလႆႈတူၺ်းဢႃႇၼႃႇပႃႇၼသတိ ထိုင်ၵျၢင်ႉတိုဝ်းၵမ်ၵႂႃႇ တေႃႇထိုင်ၵႂႃႇႁွတ်ႈထိုင်တီႈမိူင်းသၢင်ပုၼ်ႉၼႃႇ ၸင်ႇတေပူၼ်ႉဝႃႈ။ မိူဝ်ႈၶၢဝ်းယၢမ်းၼၼ်ႉၼႃႇ ၵေႃႈၼႆ ပေႃးၸမ်ထိုင်ၾႆးတေလၢင်ႉၵမ်ႇၽႃႇမႃးယဝ်ႉၼႆ ၼႂ်းၽူၼ်ၼႆႉ မၼ်းတူၵ်း 7 ပီ ၽူၼ်ၼႆႉ 7 ပီပၢႆဝႃႈ ၽူၼ်တူၵ်း။ ပေႃးၽူၼ်တူၵ်းၼႆ ဝႂ်မႆႉတီႈမၼ်းၶဵဝ်ၼႆႉ လိူင်ပႅတ်ႈသဵင်ႈသဵင်ႈ မီးဢႃႈ ဝႂ်မႆႉၶဵဝ်ၼႆႉ ၼႂ်းလူၵ်ႈၵမ်ႇၽႃႇၼႆႉ လိူင်ပႅတ်ႈ။ ပေႃးပူၼ်ႉၵႂႃႇ 7 ပီပၢႆယဝ်ႉၼႆၵေႃႈ တႃဝၼ်းဢွၵ်ႇမႃးသွင်ႁူၺ်ႇ၊ ပေႃးႁူၺ်ႇၼိုင်ႈတူၵ်း ပေႃးႁူၺ်ႇၼိုင်ႈၶိုၼ်ႈမႃး၊ ၵၢင်ၶိုၼ်းဢၼ်ဝႃႈၼႆႉ ဢမ်ႇမီးဢႃႈ။ ပေႃးပဵၼ်ၼၼ်ၼႆ ၼမ်ႉမၼ်းယူႇၸွမ်းႁူး ဢၼ်ဢွၵ်ႇၸွမ်းႁူး ၼႂ်းႁူၺ်ႈၼႂ်းလွႆသေၼႆႉ ႁႅင်ႈ။ တူၼ်ႈမႆႉတူၼ်ႈတွၵ်ႇ ဢၼ်တီႈမၼ်းမီးယူႇၸိူဝ်းၼၼ်ႉၵေႃႈ ၵွႆႈၵွႆႈတၢႆၵႂႃႇလွႆးလွႆး။ ၵေႃႈၼႆ ယူႇယူႇမႃးၼႆႉ တႃဝၼ်းၼမ်ႉဢွၵ်ႇသၢမ်ႁူၺ်ႇ။ ပေႃးဢွၵ်ႇသၢမ်ႁူၺ်ႇ ၼမ်ႉၵႄးၸိူဝ်းၼၼ်ႉ ဢၼ်လုၵ်ႉတီႈလွႆၵူႈတီႈၵူႈတၢင်းမႃးၼၼ်ႉ ၼၼ်ႉၵေႃႈႁႅင်ႈၵႂႃႇ ၼမ်ႉၵႄးၼမ်ႉမႄႈၶဝ်။ ပေႃးဢွၵ်ႇမႃးသီႇႁူၺ်ႇၼႆၸိုင် ၼမ်ႉမႄႈယႂ်ႇမႄႈလူင် ပိူၼ်ႈႁွင်ႉဝႃႈ ၼမ်ႉမႄႈၵွင်းၵႃႇလႄႈသင် ယမုၼႃးလႄႈသင် ၼမ်ႉၸိဝ်းလႃးလႄႈသင် မၼ်းမီးမႄႈၼမ်ႉလူင်ယူႇ လုၵ်ႉဢၼ်ယႂ်ႇယႂ်ႇလူင်လူင်ၼႆႉ ဢၼ်လႆၶဝ်ႈၸူးၼမ်ႉပၢင်ႇလၢႆႇၼႆႉၵေႃႈ ႁိူင်းႁႅင်ႈ ႁႅင်ႈမူတ်း။ ပေႃးဢွၵ်ႇမႃးႁႃႁူၺ်ႇယဝ်ႉ ၼမ်ႉမႁႃႇသမုတ်ႉတရႃႇ ၵွႆးၵွႆးယွမ်းလူင်း ယွမ်းလူင်း ယွမ်းလူင်း တေႃႇထိုင် 10 တူၼ်ႈတၼ် 9 8 7 6 5 4 3 2 တေႃႇထိုင်ထူမ်ႈၵူၼ်း တေႃႇထိုင်ၵွႆးၵွႆးယွမ်းလူင်း ဢၼ်ၼႆႉ တေႃႇထိုင်ပေႃးႁႅင်ႈပႅတ်ႈမူတ်း။ ၼမ်ႉပၢင်ႇလၢႆႇၼႆႉၵေႃႈ ႁႅင်ႈပႅတ်ႈဢႃႈ ပေႃးဢွၵ်ႇမႃးႁႃႁူၺ်ႇ။ ပေႃးဢွၵ်ႇမႃးႁူဝ်ႁူၺ်ႇယဝ်ႉၼႆတႄႉၵေႃႈ လူၵ်ႈၵမ်ႇၽႃႇ တီႈဢၼ်ႁဝ်းယူႇၽွင်းယၢမ်းလဵဝ်ၼႆႉ လုၵ်ႉပဵၼ်ၵၼ်းပႅတ်ႈသဵင်ႈသဵင်ႈဢႃႈ။ မိူၼ်ႁဝ်းသုမ်ၽိုၼ်းသုမ်လူဝ်ႇၼႆႉ မၼ်းပဵၼ်ၵႂၼ်းဢူၼ်ႈ ပဵၼ်ၵႂၼ်းပႅတ်ႈသဵင်ႈသဵင်ႈ။ ပေႃးဢွၵ်ႇမႃးၸဵတ်းႁူၺ်ႇယဝ်ႉၼႆႉ လုၵ်ႉပဵၼ်ၾႆးဢႃႈ။ မၼ်းၵေႃႈဢမ်ႇၸႂ်ႈဝႃႈ တေမႆႈဝၼ်းသွင်ဝၼ်းၼႃႇ၊ ၸႂ်ႉပဵၼ်ၶၢဝ်းယၢမ်းဢၢၼ်ႇႁူဝ်ဢသင်ႇၶေႇ။ ၵွပ်ႈပိူဝ်ႈၼၼ်ၼႆႉ ဢၼ်ႁဝ်းဝႃႈမႃးၼၼ်ႉၼႆႉၵေႃႈ ၵၢၼ်ၶွင်တူဝ်သတ်ႉတဝႃႇ ဢၼ်ႁဝ်းတေလိူၵ်ႈ ႁဝ်းသမ်ႉတေလိူၵ်ႈသဵၼ်ႈတၢင်းလႂ်ၼႆႉ ပေႃးႁဝ်းတေလိူၵ်ႈသဵၼ်ႈတၢင်း ဢဝ်လွင်ႈတႃႇၼပဵၼ်ႁႅင်းယႂ်ႇ လွင်ႈသိၼ်သီႇလ လွင်ႈသမထပဵၼ်ႁႅင်းယႂ်ႇၼႆႉ တႄႉၵေႃႈ ၼိပ်ႉပၢၼ်ႇၼႆႉ ႁဝ်းဢမ်ႇပႆႇၶႂ်ႈမိူဝ်းတိူဝ်ႉ။ ၼႆႉၵေႃႈ ပွင်ႇဝႃႈ ႁဝ်းသမ်ႉၶိုၼ်းပွၵ်ႈၶိုၼ်းႁွႆးၵဝ်ႇ တေလႆႈၵႂႃႇၵိူတ်ႇထဝ်ႈပဵၼ်တၢႆ တေဢမ်ႇပူၼ်ႉလႆႈသေပွၵ်ႈ။ ပေႃးဝၢႆးသေၼၼ်ႉမႃးၼႆႉၵေႃႈ ဢႃႇယုဢသၢၵ်ႈသုတ်းမႃးၼႆႉၵေႃႈ ပထမၵမ်ႇၽႃႇသမ်ႉမႃးတႄႇၶိုၼ်း။ မိူၼ်မၼ်းမႃး မၼ်းတေမႃးတႄႇၼၼ်ႉ လူၺ်ႈတွင်းလွင်ႈတၢင်း ယႃႇတီႇဢုတု။ ပေႃးထိုင်မၼ်းမႃးတႄႇပတိသၼ်ႇထေႇ ၼႂ်းၵမ်ႇၽႃႇၼႆႉ ၶိုၼ်းတေမႃးတႄႇၶိုၼ်းယဝ်ႉၼႆႉၵေႃႈ မၼ်းတေမီး ၼမ်ႉဝွၵ်ႈၵႃႈ မဵတ်ႉၶဝ်ႈၵၢပ်ႇ မၼ်းတေမႃးတႄႇဢွၼ်တၢင်း ၵွႆးၵွႆးယႂ်ႇၶိုၼ်ႈ ယႂ်ႇၶိုၼ်ႈ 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 ယႂ်ႇၶိုၼ်ႈမႃး။ မၼ်းပဵၼ်ၸိူင်ႉၼႆၵႂႃႇ ၼိုင်ႈၵမ်ႇၽႃႇ ၵမ်ႇၽႃႇၼႆႉ။ ပေႃးထိုင်ၶိင်ႇၶႃႈၶၢဝ်းယၢမ်းမႃးၵေႃႈ ယင်းတေလႆႈလူႉလႆႈၵွႆလႆႈၵူၼ်ႇလႆႈပင်းတႄႉ။ ၸင်ႇဝႃႈဢၼ်လႂ်လႃႇ တီႈဢၼ်ဝႃႈပဵၼ်ၶွင်ႁဝ်းတႄႉ ဝၢၼ်ႈႁဝ်းမိူင်းႁဝ်းဢၼ်ဝႃႈၼၼ်ႉ တေႃႈၼင်ႇ တူဝ်ႁဝ်းဢၼ်ဝႃႈၼၼ်ႉ မၼ်းဢမ်ႇမီးတႄႉ။ တီႈဢၼ်ႁဝ်းယူႇဢသႆယူႇ တီႈဢၼ်ႁဝ်းပိုင်ႈဢိင်ယူႇ ၼႂ်းၵမ်းလိုၼ်းသုတ်းမႃး ယင်းတေလႆႈလူႉလႆႈၵွႆ လူဝ်ႇလႆႈၽဝ်ပႅတ်ႈ ဢမ်ႇမီးသင်လိူဝ်။ တူဝ်ႁဝ်းၼႆႉၵေႃႈ မၼ်းတေယူႇလႆႈမွၵ်ႈၵႃႈႁိုဝ်။ လႄႈၵေႃႈ ပိူဝ်ႈၼၼ်ၼႆႉ ဢၵျွင်းဝၼ်းလင်ၼႆႉ မၼ်းပဵၼ်မႃးၸိူင်ႉၼၼ်ၸိုင် ယူႇလၢႆလႄႈ ႁဝ်းၵေႃႈမႃးၶွင်ႉၶမ်ယူႇ ၽွင်းယၢမ်းမိူဝ်ႈလဵဝ်ၼႆႉ ၽြႃးပဵၼ်ၸဝ်ႈၼႆႉ ဢဝ်ၼိပ်ႉပၢၼ်ႇၵႂႃႇပဵၼ်လၢႆသူႇ ၼမ်လိူဝ်သေ မဵတ်ႉလိၼ်မဵတ်ႉသၢႆး ၼႂ်းၼမ်ႉၵွင်းၵႃႇ ၼႂ်းမႄႈၼမ်ႉလူင် ၼႂ်းမႁႃႇသမုတ်ႉတရႃႇ ၼမ်ပေႃးတၢၼ်ႇၼၼ်ႉၼႆၵေႃႈ ႁဝ်းၵေႃႈယင်းဢမ်ႇလႆႈၵႂႃႇၸွမ်းၼႆ။ လႄႈၵေႃႈ ပိူဝ်ႈၼၼ်ၼႆ ၼင်ႇႁိုဝ်လႄႈ ႁဝ်းပေႃးတေဢွၵ်ႇပူၼ်ႉၼႆၼႆၵေႃႈ ၸင်ႇဝႃႈ ႁႂ်ႈႁဝ်း ပွင်ႇၸႅင်ႈလႅင်းၸႂ် ႁႂ်ႈႁဝ်းႁၼ်ၸဵပ်းႁၼ်တုၵ်ႉၶ ႁတ်းႁတ်းႁၢၼ်ႁၢၼ် ဢဝ်ဝိပသ်သၼႃႇၺၢၼ်ႇ ယွမ်းႁပ်ႉသၽႃႇဝပိူင်တႄႉ ယႃႇပေထၢင်ႇယႂ်ႇတၢင်းၼႃႈ။ ပေႃးၵၢၼ်တြႃးၵႂႃႇယဝ်ႉၼႆ ႁဝ်းယႃႇပေဝူၼ်ႉ ယႃႇပေထၢင်ႇလဵၵ်ႉ ယႃႇပေမီးမႃႇၼ ယႃႇပေထၢင်ႇလဵၵ်ႉ ယဝ်ႉၵေႃႈ ယႃႇပေထၢင်ႇယႂ်ႇ။ ထၢင်ႇယႂ်ႇသိုဝ်ႈၼႆ ၼႂ်းၽဝၸၢတ်ႈပၢၼ်ၼႆႉ ၼႂ်းၵၢၼ်တၢင်းလူႇတၢင်းတၢၼ်းၼႆႉ ၵဝ်ႁဵတ်းမႃးၼမ်ယဝ်ႉ။ တြႃးတႄႉ ဢမ်ႇလႆႈၵေႃႈ ဢမ်ႇပဵၼ်သင်ဢႃႈ။ ႁဵတ်းၵႂႃႇလွႆးလွႆးၵႃႈ ၸႂ်ႉၶၢဝ်းယၢမ်းဢိတ်းၼိုင်ႈၵႃႈ ပေႃးပႃႇရမီႇတဵမ်မႃးမိူဝ်ႈလႂ်ၵေႃႈ မၼ်းတေလႆႈၵႂႃႇ။ ႁဝ်းသမ်ႉယွၼ်ႇယၢၼ်းတၢင်းၶတ်းၸႂ် သမ်ႉဢဝ်ဢၼ်ထိူင်းပႅတ်ႈလႄႈ။ ႁဝ်းၵေႃႈလႆႈမီးသိၼ်မီးထမ်းယူႇလူး၊ ႁဝ်းၵေႃႈၼွၼ်းဝတ်ႉ ၼွၼ်းဝႃးယူႇ ဢဝ်သိၼ်ဢဝ်ထမ်းၸွမ်းပိူၼ်ႈယူႇလူး။ ၵမ်ႇမထၢၼ်းၼႆႉ ႁဝ်းၵေႃႈႁဵတ်းမႃးၸေးယဝ်ႉဢႃႈ။ ဢၼ်ႁဵတ်းမႃးၸေးတႄႉ ၸႂ်ႈယူႇ၊ ၵူၺ်းၵႃႈ ႁဝ်းပွင်ႇဢမ်ႇပွင်ႇ၊ ၸႂ်ႁဝ်းၼႆႉ ပိူင်ႈဢမ်ႇပိူင်ႈ၊ ႁဝ်းထိုင်ယဝ်ႉဢမ်ႇထိုင်၊ ဢပႄႇသီႇၽုမ်ႇမိ ဢၼ်ဝႃႈၼႆႉ ႁဝ်းပိၵ်ႉလႆႈယဝ်ႉဢမ်ႇပိၵ်ႉလႆႈဢႃႈၼႆ ဢၼ်ၼႆႉ မၼ်းသမ်ႉလင်ႇလွင်ႈ။ ပေႃးႁဝ်းယင်းပႆႇထိုင်တီႈထိုင်တၢင်းတႄႉ ႁဝ်းယင်းပႆႇထုၵ်ႇလီဝႆႉဝၢင်းၸႂ်လႄႈဝႃႈ ၵွပ်ႈပိူဝ်ႈမၼ်းတေၶိုၼ်းၵႂႃႇႁွႆးၵဝ်ႇၶိုၼ်းၼႃႇ၊ တေလႆႈၵႂႃႇပဵၼ်သတ်ႉတဝႃႇၶိုၼ်းၼႃႇ။ ပေႃးမိူဝ်ႈလႂ်လႄႈ ႁဝ်းဢမ်ႇပိၵ်ႉဢပႄႇသီႇၽုမ်ႇမိလႆႈ ဢမ်ႇဢဝ်ဢတ်ႉတတိတ်ႉထိ ဝိၸိၵိတ်ႉသႃႇ တူၵ်းၶၢတ်ႇလႆႈၼႆတႄႉၵေႃႈ ဢမ်ႇပဵၼ်တီႈဢၼ်ဝႆႉဝၢင်းၸႂ်။ ပေႃးမိူဝ်ႈလႂ်ႁဝ်းၵေႃႈ ပႆဢတ်ႉတတိတ်ႉထိ ဝိၸိၵိတ်ႉသႃႇယဝ်ႉၼႆ ဢပႄႇသီႇၽုမ်ႇမိ မၼ်းတေပိၵ်ႉပႅတ်ႈယဝ်ႉ။ ပေႃးဝႃႈမၼ်းပိၵ်ႉပႅတ်ႈယဝ်ႉၼႆ ပဵၼ်ၵေႃႉဢၼ်ၵႂႃႇတၢင်းၼႃႈ ဢမ်ႇပွၵ်ႈၶိုၼ်းလင်။ ႁဝ်းဝႃႈဢရိယႃႇၼႆႉ ပဵၼ်ၽူႈဢၼ်ဢမ်ႇႁဵတ်းၽိတ်းထႅင်ႈယဝ်ႉ။ သီႇလဝိသုတ်ႉထိ တႃႇၼဝိသုတ်ႉထိ ပဵၼ်ၵေႃႉၵႂႃႇတၢင်းၼႃႈၵူၺ်းၼႆႉ ဢမ်ႇပွၵ်ႈၶိုၼ်းလင်ယဝ်ႉ။ ပေႃးပဵၼ်ၼၼ်မႃးတႄႉ တၢၼ်ႇႁဝ်းတေၵႂႃႇပဵၼ်သတ်ႉတဝႃႇ မၼ်းဢမ်ႇမီးဢႃႈ။ မၼ်းတေၶိုၼ်ႈ ၶိုၼ်ႈ ၶိုၼ်ႈ ၶိုၼ်ႈၵႂႃႇ တေႃႇထိုင်ပေႃး ႁွတ်ႈထိုင်မိူင်းၽီမိူင်းသၢင်ၵေႃႈ ဢဝ်ၼိပ်ႉပၢၼ်ႇၵႂႃႇ။ ပေႃးပဵၼ်ၸိူင်ႉၼၼ် ႁဝ်းၸင်ႇတေပူၼ်ႉလႆႈဢႃႈ။ ၵွပ်ႈပိူဝ်ႈၼၼ် သဵၼ်ႈတၢင်းဢၼ်ၼႆႉၼႆႉ မၼ်းပဵၼ်သဵၼ်ႈတၢင်းတီႈဢၼ်မႅၼ်ႈ ဢၼ်ႁဝ်းထုၵ်ႇလီလိူၵ်ႈလႆႈႁဵတ်းၼႃႇ။ ၵွပ်ႈပိူဝ်ႈၼၼ် ဢၼ်လမ်ႇလွင်ႈလိူဝ်သေၵၢၼ်ဢၼ်ႁဝ်းႁဵတ်းၵၢၼ်ဝိပသ်သၼႃႇ ၶတ်းၸႂ်တႃႇတေပိၵ်ႉဢပႄႇသီႇပုမ်ႇၼႆႉ လႄႈ ၶတ်းၸႂ်တႃႇတေပိုတ်ႇၽၵ်းတူၼိပ်ႉပၢၼ်ႇၼႆႉ လႄႈဝႃႈမၼ်းပဵၼ်ၵၢၼ်မႂ်ႇ ၵၢၼ်ဢၼ်ႁဝ်းဢမ်ႇပႆႇယၢမ်ႈႁဵတ်းတႄႉတႄႉၼႃႇၼႃႇမႃးႁေပွၵ်ႈ။ တႄႇဝႃႈႁဝ်းယၢမ်ႈႁဵတ်းယၢမ်ႈလႆႈမႃးတႄႉ ႁဝ်းၵေႃႈဢမ်ႇမႃးထူပ်းၵၼ် ၵႂႃႇယူႇၸွမ်းဢရိယႃႇၶဝ်မူတ်းဢႃႈ။ ၵႂႃႇယူႇၸွမ်းၸဝ်ႈရႁၼ်းတႃႇ ယူႇၸွမ်းၽြႃးပဵၼ်ၸဝ်ႈၶဝ်မူတ်းဢႃႈ။ ၵွပ်ႈပိူဝ်ႈႁဝ်းဢမ်ႇပႆႇယၢမ်ႈႁဵတ်း ႁဝ်းၵေႃႈယင်းတိုၵ်ႉမႃးၶွင်ႈၶမ်ဝႆႉယူႇ။ ၵွပ်ႈပိူဝ်ႈၼၼ်လႄႈ သဵၼ်ႈတၢင်းဢၼ်ၼႆႉ မၼ်းပဵၼ်သဵၼ်ႈတၢင်းမႂ်ႇ ယဝ်ႉၵေႃႈပဵၼ်သဵၼ်ႈတၢင်းမႅတ်ႈ ပဵၼ်သဵၼ်ႈတၢင်းတီႈဢွၼ်ႁဝ်းထိုင်ၸိၵ်းထိုင်ၸွမ် ပဵၼ်သဵၼ်ႈတၢင်းဢၼ်ပဵၼ်ၵေႃႉၵႂႃႇတၢင်းၼႃႈၵူၺ်း ဢမ်ႇပွၵ်ႈၶိုၼ်းတၢင်းလင်။ ၵႂၢမ်းထႆးႁွင်ႉဝႃႈ ပဵၼ်ၵေႃႉဢၼ်ၸရိူၼ်းၼႆႉၼႃႇ မၼ်းသိူမ်ႇ မၼ်းၵဝ်ႇသဝ်ႈဝဝ်းမွင်ယဝ်ႉ မၼ်းပဵၼ်ၵေႃႉဢၼ်တူဝ်တွၼ်း ၶိုၼ်ႈယႂ်ႇမႂ်ႇသုင်ယူႇတၢင်းၼႃႈ ႁွင်ႉဝႃႈမႂ်ႇသုင်ၼႆႉၼႃႇ ၵႂၢမ်းတႆးႁဝ်းၼႆႉ ၵႂၢမ်းထႆးႁွင်ႉဝႃႈ ပဵၼ်ၵေႃႉမီးတႄႇၶႂၢမ်းၸရိူၼ်းၼႆႉၼႃႇ ၵႂၢမ်းတႆးႁွင်ႉဝႃႈ ၸရိူၼ်းဝိပသ်သၼႃႇ။ ၵႂၢမ်းတႆးႁဝ်းသမ်ႉ ပဵၼ်ၵေႃႉဢၼ်တူဝ်တွၼ်း လႄႈ ပဵၼ်ၵေႃႉဢၼ်ၶိုၼ်ႈယႂ်ႇမႂ်ႇသုင်ယူႇ ၵူႈမိူဝ်ႈၵူႈဝၼ်း။ ပေႃးပဵၼ်ၸိူင်ႉၼၼ်မႃးၵွၼ်ႇ ႁဝ်းၸင်ႇတေပူၼ်ႉၼႃႇ တူဝ်သတ်ႉတဝႃႇၼႆႉ။ ပေႃးဢမ်ႇပဵၼ်ၼၼ်ၼႆ ႁဝ်းဢမ်ႇပူၼ်ႉၼႃႇ။ ၵူၼ်းၵေႃႈပဵၼ်သတ်ႉတဝႃႇ၊ ၽီၵေႃႈပဵၼ်သတ်ႉတဝႃႇ၊ သၢင်ၵေႃႈပဵၼ်သတ်ႉတဝႃႇ။ ၼႂ်းသတ်ႉတဝႃႇ ၼႂ်းသတ်ႉတဝႃႇတင်းမူတ်းတင်းသဵင်ႈ ၼႂ်း 26 ၶူင်းၼႆႉ ႁွင်ႉဝႃႈတူဝ်သတ်ႉတဝႃႇ။ တီႈဢၼ်ပဵၼ်ၵူၼ်း ပဵၼ်ၽီ ပဵၼ်သၢင် ပုထုဇၼ်ႇၼႃႇၼႆႉ ႁွင်ႉဝႃႈတူဝ်သတ်ႉတဝႃႇ။ ၼႂ်းၸၼ်ႉသုတ်ႉထဝႃႇသႁႃႈပုင်ႇၼၼ်ႉ မၼ်းပဵၼ်ဢရိယႃႇ ပဵၼ်ဢၼႃႇၵၢမ်ႇဢေႃႈ။ ပေႃးဝႃႈတၢႆသေၼၼ်ႉၵေႃႈ မၼ်းတိုၼ်းတေပဵၼ်ဢရႁတ်ႉတၽူဝ်ႇ ၶဝ်ႈႁွတ်ႈၸွတ်ႇထိုင်တီႈၼိပ်ႉပၢၼ်ႇၵမ်းလဵဝ်။ ၵေႃႈၼႂ်းသတ်ႉတဝႃႇ တင်းၼႂ်းတူဝ်တီႈမၼ်းထူပ်းလႆႈယူႇမိူဝ်ႈလဵဝ် ဢၼ်ႁဝ်းဝႃႈ မိူဝ်ႈၸဝ်ႉတႄႉၼႆႉၵေႃႈ ႁဝ်းဢမ်ႇၵႂႃႇႁၼ်ၼေႃႈ၊ မိူင်းၽီမိူင်းသၢင်ပဵၼ်ႁိုဝ် ႁဝ်းၵေႃႈဢမ်ႇပႆႇႁူႉတိူဝ်ႉ၊ မိူင်းၵူၼ်းတႄႉႁၼ်ယူႇ၊ သတ်ႉတဝႃႇတႄႉၵေႃႈႁၼ်ယူႇ။ ႁဝ်းဝႃႈတူဝ်သတ်း သွင်တိၼ်သီႇတိၼ် ႁဝ်းၵေႃႈႁၼ်ယူႇ၊ သတ်းဢၼ်ဢမ်ႇမီးတိၼ်ၵေႃႈႁၼ်ယူႇ၊ ပဵတ်ႉတႃႇ ဢသုရၵၢႆႇ ၼႃႇရၢႆးၼႆတႄႉၵေႃႈ ႁဝ်းၵေႃႈဢမ်ႇႁၼ်။ ႁိုင်ႁိုင်ၵႆႉႁၼ်ၼိမိတ်ႈၸိူင်ႉၼၼ်ၵူၺ်း။ ဢၼ်မၼ်းႁၼ်ယူႇတႂ်ႈတႃၼႆႉ ပဵၼ်ၵူၼ်းၼႆႉ ပဵၼ်တူဝ်သတ်ႉတဝႃႇၼႆႉ ဢၼ်ၼႆႉႁၼ်ယူႇတႂ်ႈတႃ။ တူဝ်သတ်းတိရိတ်ႉသၢၼ်ႇၸိူဝ်းၼၼ်ႉ တၢင်ႇၸိူဝ်ႉတၢင်ႇလွင်ႈတႄႉၵေႃႈ ႁဝ်းဢမ်ႇႁၼ်တႄႉတႄႉ ႁဝ်းဢမ်ႇမိုတ်ႈတႄႉတႄႉ။ ဢၼ်ႁဝ်းမိုတ်ႈတႄႉတႄႉတႄႉ ဢၼ်တူဝ်ၼႆႉ တီႈမၼ်းပဵၼ်ယူႇ ႁဝ်းႁၼ်ပိူၼ်ႈ ပိူၼ်ႈႁၼ်ႁဝ်း။ ၼႂ်းတူဝ်သတ်ႉတဝႃႇ ၼႂ်းတူဝ်ၵူၼ်းႁဝ်းၼႆႉ ႁွင်ႉဝႃႈႁိုဝ်ၼႃႇ ထၢတ်ႈလိၼ် ထၢတ်ႈၼမ်ႉ ထၢတ်ႈၾႆး ထၢတ်ႈလူမ်း ဢၼ်ၼႆႉမီးၵၼ်ၼႃႇ။ တူဝ်သတ်ႉတဝႃႇတူဝ်ၼႆႉ ထၢတ်ႈၾႆး ဢၼ်မႆႈ ဢၼ်ႁွၼ်ႉယူႇ ဢၼ်သႅပ်ႇယူႇ ဢုၼ်ႇယူႇ ၸိူဝ်းၼႆႉ၊ ဢၼ်ၸဵပ်းၵႅၼ်ႇ တူင်ႉတွတ်ႇ ၼဵတ်းသၼ်ႇၼႆႉ ပဵၼ်ထၢတ်ႈလူမ်း၊ ဢၼ်ၸပ်းယၢႆႈ ၸိုမ်းယွပ်ႇ ပဵၼ်လူႉ ထၢတ်ႈၼမ်ႉ၊ ဢၼ်လၵ်းဝႃႈ ဢွၼ်ႇၶႅင်ၼႆႉ ပဵၼ်ထၢတ်ႈလိၼ်။ ၼႆႉႁွင်ႉဝႃႈ ထၢတ်ႈလိၼ် ၼမ်ႉ လူမ်း ၾႆးၼႆႉ ပဵၼ်သီႇ။ မီးသုၶ မီးတုၵ်ႉၶ၊ တုၵ်ႉၶၼိုင်ႈ သုၶၼိုင်ႈ ပဵၼ်သွင် မႃးႁူမ်ႈပဵၼ်ယူႇ ႁူၵ်း။ ယဝ်ႉၵေႃႈ မီးၸႂ်ႁၵ်ႉတူဝ်ၵူဝ်တၢႆ ပဵၼ်ၸဵတ်း။ ၼႆႉပဵၼ်တူဝ်သတ်ႉတဝႃႇ ၼႂ်းတူဝ်ၵူၼ်းႁဝ်းမီး။ ဢၼ်ပဵၼ်မႃ ပဵၼ်မႅဝ်း ပဵၼ်ဝူဝ်း ပဵၼ်ၵႂၢႆးလူး မီးယူႇႁႃႉ။ မီးယူႇ။ ဝူဝ်းၵႂၢႆးၵေႃႈမီးယူႇ ဢၼ်ထၢတ်ႈလိၼ် ၼမ်ႉ လူမ်း ၾႆး မၼ်းၵေႃႈႁူႉ တုၵ်ႉၶ သုၶၵေႃႈႁူႉ ဝူဝ်းၵႂၢႆး တုၵ်ႉၶဝေႇတၼႃႇၵေႃႈမီး သုၶဝေႇတၼႃႇၵေႃႈမီး။ ဢၼ်ႁၵ်ႉတူဝ်ၵူဝ်တၢႆၵေႃႈ သတ်ႉတဝႃႇၵေႃႈ ႁၵ်ႉတူဝ်ၵူဝ်တၢႆၼင်ႇၵဝ်ႇ။ ႁဝ်းဝႃႈ ဝူဝ်းၵႂၢႆးလႄႈသင် ဢၼ်ၸႃႉပဵၼ်သတ်းသွင်တိၼ်သီႇတိၼ် သတ်းဢၼ်ဢမ်ႇမီးတိၼ် သတ်းဢၼ်ဝိၼ်ၼိူဝ်ဢႃႇၵၢတ်ႇၵၢင်ႁၢဝ် ၸိူဝ်းၼႆႉတႄႉ မၼ်းၵေႃႈမီးမိူၼ်ႁဝ်းမူတ်းမူတ်းဢႃႈ။ မီးၸဵတ်းၼႆႉ မိူၼ်ႁဝ်းမူတ်းမူတ်းဢႃႈ။ မီးၸႂ်ႁၵ်ႉတူဝ်ၵူဝ်တၢႆ မိူၼ်ႁဝ်းမူတ်းမူတ်း။ ၵူၺ်းၵႃႈ မၼ်းမီးပိင်ႇၺႃႇ မၼ်းပိူင်ႈၵၼ်ၸိူင်ႉၼႆ။ ၵူၼ်းႁဝ်းၼႆႉ သမ်ႉမီးပိင်ႇၺႃႇ ႁူႉႁဵတ်းလီႁဵတ်းႁၢႆႉ။ ၵူၺ်းၵႃႈ တူဝ်သတ်းတိရိတ်ႉသၢၼ်ႇၼႆႉ မၼ်းသမ်ႉမီးပိင်ႇၺႃႇ မၼ်းပိူင်ႈၵၼ်တူဝ်ၼႆႉ။ မၢင်ပွၵ်ႈမၢင်ၽဝ်ႇ ပိူၼ်ႈဝႃႈ ႁဝ်းၼႆႉပဵၼ်သတ်ႉတဝႃႇလူး ပဵၼ်သတ်းလူးၼႆၵေႃႈ မၼ်းလီၸႂ်လမ်ၼင်ႇၵဝ်ႇ။ ပေႃးဝႃႈ သတ်ႉတဝႃႇၼႆႉ မၼ်းပဵၼ်ၵေႃႉဢၼ်တီႈမီးယူႇၸဵတ်းတီႈၼၼ်ႉ ၸဵတ်းတီႈမႃးႁူမ်ႈပဵၼ်ၼိုင်ႈလဵဝ်ၼၼ်ႉ။ ၵွပ်ႈပိူဝ်ႈၼၼ် ပေႃးပဵၼ်ၸိူင်ႉၼၼ်ယူႇတိၵ်းတိၵ်းၼႆ ပေႃးသဵၼ်ႈတၢင်းတဵၼ်ႈႁဝ်း ယၢမ်ႈမိုတ်ႈယၢမ်ႈၵိူဝ်းယၢမ်ႈႁဵတ်းမႃးၼၼ်ႉ တႃႇၼလႄႈသင် သီႇလလႄႈသင် သမထလႄႈသင် မၼ်းပဵၼ်သဵၼ်ႈတၢင်းၵဝ်ႇ။ ၵွပ်ႈပိူဝ်ႈၼၼ် ၼင်ႇႁိုဝ်လႄႈ ႁဝ်းပေႃးတေလီလိူဝ်သွၼ်တွၼ်းလိူဝ်သေၵဝ်ႇ ႁဝ်းၵေႃႈလူဝ်ႇသိုပ်ႇၶတ်းၸႂ်ႁႃသဵၼ်ႈတၢင်းမႂ်ႇ ႁွင်ႉဝႃႈ ၵုသူဝ်ႇမႂ်ႇ တီႈႁဝ်းယင်းပႆႇယၢမ်ႈႁဵတ်း ယၢမ်ႈၸၢင်ႈ ယၢမ်ႈတိုဝ်းၵမ်ၼၼ်ႉၵေႃႈ မၼ်းၵေႃႈဢမ်ႇယၢပ်ႇၼင်ႇၵဝ်ႇ။ ႁဝ်းၵေႃႈသမ်ႉၶိုၼ်းတေလႆႈႁၼ်သၽႃႇဝပိူင်တႄႉ တီႈမၼ်းမီးယူႇပဵၼ်ယူႇ တီႈမၼ်းထူပ်းလႆႈၵမ်းလႂ်ၵမ်းၼၼ်ႉ ၺႃးလႆႈၵမ်းလႂ်ၵမ်းၼၼ်ႉ ဢမ်ႇလူဝ်ႇၸႂ်ႉၶၢဝ်းယၢမ်း ဢမ်ႇလူဝ်ႇၸႂ်ႉၶိင်ႇၶႃႈၶၢဝ်းယၢမ်း။ မၢင်ၸိူဝ်းမၢင်လွင်ႈၼႆႉ ႁဝ်းယင်းလႆႈၸႂ်ႉၶၢဝ်းယၢမ်း။ ႁဝ်းတေလူႇတေတၢၼ်း ႁဝ်းတေႁဵတ်းၵၢၼ်သင်ၼိုင်ႈၸိူဝ်ႉၼိုင်ႈလွင်ႈၼႆႉ မၼ်းႁဵတ်းမိူဝ်ႈၼႆႉ ယဝ်ႉမိူဝ်ႈၼႆႉ ၵမ်းလဵဝ်မၼ်းဢမ်ႇမီး မၢင်ပွၵ်ႈ ႁဝ်းတေလူႇတေတၢၼ်း ပဵၼ်ထမ်ႇမယုင်ႇၼႆႉ ပဵၼ်သဵၼ်ႈတၢင်းသၢႆတၢင်းၼႆႉ ပဵၼ်သႃလႃးၼႆႉ ပဵၼ်ဝတ်ႉဝႃးၽႃသိူဝ်ႇၼႆႉ ဢွင်ႈတီႈဢၼ်ပဵၼ်ၵွင်းမူးၼႆႉ ပဵၼ်ၽြႃးၼႆႉ ၸိူင်ႉၼႆ မၼ်းယင်းလႆႈၸႂ်ႉၶၢဝ်းယၢမ်း ပွၵ်ႈၸႂ်ႉၶၢဝ်းယၢမ်း ပဵၼ်လိူၼ်ပဵၼ်ပီ ၵႃႈၸူဝ်ႈမၼ်းတေယဝ်ႉ။ တႄႇဝႃႈ မၼ်းယင်းၸႂ်ႉၶၢဝ်းယၢမ်းႁိုင်။ လွင်ႈသိၼ်သီႇလၼႆႉၵေႃႈ မိူၼ်ၼၼ်ၼင်ႇၵဝ်ႇ။ ႁဝ်းၵေႃႈၸႂ်ႉၶၢဝ်းယၢမ်း မၢင်ပွၵ်ႈဢဝ်သိၼ်ႁႃႈ မၢင်ပွၵ်ႈဢဝ်သိၼ်ပႅတ်ႇ မၢင်ပွၵ်ႈဢဝ်သိၼ် 227 ၸိူင်ႉၼႆၵေႃႈ ၼႆႉယင်းလႆႈၸႂ်ႉၶၢဝ်းယၢမ်းၶွင် ပွၵ်ႈၵေႃႈ တေလႆႈၵႂႃႇၼွၼ်းဝတ်ႉ ပဵၼ်ဝၼ်းပဵၼ်ၶိုၼ်း 2 ၶိုၼ်း 2 ဝၼ်း ပေႃးၼႆဝႃႈ ၵေႃႈယင်းလႆႈၸႂ်ႉၶၢဝ်းယၢမ်း။ မိူၼ်ႁဵတ်းသမထၼၼ်ႉၼႆႉၵေႃႈ လႆႈၸႂ်ႉၶၢဝ်းယၢမ်းၼင်ႇ ၸင်ႇဝႃႈ ႁဵတ်းသမထၼႆႉ ႁဵတ်းငၢႆႈ လႆႈယၢပ်ႇ လႆႈယဝ်ႉသမ်ႉ လႆႈၶၢႆႉငၢႆႈ။ သမထၼႆႉ မၼ်းၸၢင်ႈလူႉငၢႆႈဝႃႈ လႆႈၼႆႉ လႆႈယၢပ်ႇသုတ်းဢႃႈ။ ႁဵတ်းၼႆႉ ႁဵတ်းငၢႆႈသိုဝ်ႈၼႆႉ မိူၼ်ၼင်ႇ ဢၼုသတိ 10 ၼၼ်ႉၼႆႉၵေႃႈ ႁဝ်းၵေႃႈတူၺ်းပုတ်ႉထူဝ်းၼႆႉသင် ပုတ်ႉထႃႇၼုသတိလႄႈသင် ထမ်ႇမႃႇၼုသတိလႄႈသင် သင်ႇၶႃႇၼုသတိလႄႈသင် ၸႃႇၵႃႇၼုသတိလႄႈသင် တေႇဝတႃႇၼုသတိလႄႈသင် ၸိူဝ်းၼႆႉ ဢႃႇၼႃႇပႃႇၼသတိလႄႈသင် ၸိူဝ်းၼႆႉ ႁဵတ်းတႄႉႁဵတ်းငၢႆႈယူႇဢႃႈ ၵူၺ်းၵႃႈ မၼ်းလႆႈယၢပ်ႇၼႃႇ။ သင်ဝႃႈမၼ်းလႆႈယဝ်ႉၼႆ သမ်ႉၶၢႆႉငၢႆႈၼႃႇ။ မိူၼ်ၸဝ်ႈတေႇဝတတ်ႈၼၼ်ႉၼႃႇ မၼ်းၸဝ်ႈၵေႃႈလႆႈသမထ ဝၢႆးသေၼၼ်ႉၵေႃႈ လူႉ သမ်ႉလူႉၶိုၼ်းငၢႆႈ။ ပေႃးဝႃႈႁဵတ်းၵၢၼ်ဝိပသ်သၼႃႇၼႆႉ ႁဵတ်းငၢႆႈ လႆႈငၢႆႈ ပဵၼ်ငၢႆႈ လႆႈယဝ်ႉဢမ်ႇလႆႈၶၢႆႉ ၵူၺ်းၵႃႈ တႃႇတေပွင်ႇၸႂ်ၼႆႉ မၼ်းယၢပ်ႇ။ ပေႃးဝိပသ်သၼႃႇ ႁဵတ်းငၢႆႈၸိုင် ပေႃးမႃးၼင်ႈၵမ်းလႂ်ၵမ်းလႂ်ၼႆႉၵေႃႈ 2 ၸူဝ်ႈမူင်း 2 ၼႃႇရီ ႁဝ်းၵေႃႈၼင်ႈတူၺ်းၵႂႃႇ မၼ်းၸဵပ်း မၼ်းၵူၼ်ႈ မၼ်းၶိုၼ်ႈ မၼ်းမိူၺ်ႈ မၼ်းၵႅၼ်ႇ ပေႃးၵိူတ်ႇၶိုၼ်ႈပဵၼ်မႃးယဝ်ႉၼႆ ႁဝ်းဢမ်ႇလူဝ်ႇဢဝ်လွၵ်းလၢႆးသင် တီႈမၼ်းၸဵပ်းၵႅၼ်ႇတူင်ႉတွၼ်ႈၼႆႉ သမ်ႉပေႃးၵိူတ်ႇၶိုၼ်ႈပဵၼ်မႃး ၼႆၵေႃႈ ႁဝ်းၵေႃႈဝူၼ်ႉဝၢင်းဝႃႈ ဢမ်ႇၸႂ်ႈၵဝ် တူဝ်ၼႆႉၵေႃႈ ဢမ်ႇၸႂ်ႈၵဝ် ဢၼတ်ႉတ။ ဢၼတ်ႉတ ပွင်ႇဝႃႈ မၼ်းဢမ်ႇၸႂ်ႈၵဝ် ဢမ်ႇၸႂ်ႈၵဝ် ဢမ်ႇမီးၵဝ်ၼႆႉ ပဵၼ်ဢၼတ်ႉတ။ တူၺ်းၵႂႃႇၸိူင်ႉၼႆ တီႈတီႈ ပေႃးႁဝ်းဢမ်ႇၽိုၼ်ႉၼိုင် ဢမ်ႇတူင်ႉ ဢမ်ႇၶၢႆႉ ဢမ်ႇယၢႆႈ ဢမ်ႇပိုတ်ႇတႃ မိုၼ်းတႃ ဢမ်ႇမွင်းၶိင်ႇမွင်းၶၢဝ်းမွင်းယၢမ်း ပေႃးပဵၼ်ၼၼ်မႃးၼႆ ဢတ်ႉတတူဝ်ၼႆႉ မၼ်းတေတူၵ်း။ ပေႃးဢတ်ႉတတူၵ်း ဝိၸိၵိတ်ႉသႃႇတူၵ်းၵေႃႈ ၸဵပ်းၼႆႉၵေႃႈႁၢႆ တုၵ်ႉၶၼႆႉၵေႃႈႁၢႆပႅတ်ႈ ၸႂ်ၼႆႉၵေႃႈပိူင်ႈပႅတ်ႈ ၸႂ်ၼႆႉဢမ်ႇမိူၼ်ၵဝ်ႇၶိုၼ်း။ လေႃးၽၵေႃႈၵေႇ တေႃးသၵေႃႈၵေႇ မေႃးႁ မႃႇၼၵေႃႈၵေႇ မိူၼ်ၼင်ႇၵိလေႇသႃႇ 10 တူဝ်ၼႆႉၵေႃႈ မၼ်းၵွႆပႅတ်ႈသွင်တူဝ် ၵိုတ်းပႅတ်ႇတူဝ်။ ဢတ်ႉတဢၼ်ယုမ်ႇယမ်ဝႃႈ ပဵၼ်ႁူဝ်ၵဝ် ၶႃၵဝ် မိုဝ်းၵဝ် တူဝ်ၵဝ်ၼႆႉ ဢမ်ႇမီးဢႃႈ။ မၼ်းၶႂ်ႈၸဵပ်းၵူၼ်ႈၶိုၼ်ႈၶိုၼ်ႈၵေႃႈ မၼ်းဢမ်ႇၸႂ်ႈပဵၼ်ၵဝ်ဢႃႈ။ ဢၼ်ယုမ်ႇၽိတ်းယုမ်ႇပိူင်ႈ မိူင်းၽီမီးႁိုဝ်ၼေႃႈ ဢမ်ႇမီးႁိုဝ်ၼေႃႈ၊ မိူင်းသၢင်မီးႁိုဝ်ၼေႃႈ ဢမ်ႇမီးႁိုဝ်ၼေႃႈ၊ ၼိပ်ႉပၢၼ်ႇၼႆႉ မီးတႄႉႁႃႉ ဢမ်ႇမီးတႄႉႁႃႉ၊ ႁဵတ်းလီလႆႈလီ ႁဵတ်းႁၢႆႉလႆႈႁၢႆႉၼႆႉ ၸွင်ႇၸႂ်ႈတႄႉႁႃႉၼႆ မၼ်းဢမ်ႇမီးဢႃႈ လွင်ႈတၢင်းယုမ်ႇၼႆႉ။ ယုမ်ႇယမ်ၼိူဝ်ၽြႃးတြႃးသင်ႇၶႃႇ ဢမ်ႇၽိူင်ႈဢမ်ႇၵိူင်းၵႂႃႇတၢင်းလႂ်။ ပေႃးမၼ်းပဵၼ်ၸိူင်ႉၼၼ်ၼႆႉ ပေႃးမၼ်းတူၵ်းၵႂႃႇယဝ်ႉၵေႃႈ ပဵၼ်ယဝ်ႉ။ ပေႃးဢတ်ႉတ တိတ်ႉထိ ဝိၸိၵိတ်ႉသႃႇ တူၵ်းၵႂႃႇၵေႃႈ ႁဵတ်းငၢႆႈ လႆႈငၢႆႈ ပဵၼ်ငၢႆႈ လႆႈယဝ်ႉသမ်ႉ လႆႈၶၢႆႉ။ ပေႃးပဵၼ်ဢရိယႃႇၵေႃႈ ဢမ်ႇၶၢႆႉၶိုၼ်းယဝ်ႉၼႃႇ။ ပဵၼ်ၵေႃႉဢၼ်ၵႂႃႇတၢင်းၼႃႈ ဢမ်ႇပွၵ်ႈၶိုၼ်းတၢင်းလင် ႁွင်ႉဝႃႈ ဢမ်ႇလၢႆႈၶၢႆႉ။ တႃႇတေပွင်ႇၸႂ်ၼႆႉ မၼ်းယၢပ်ႇၼႃႇၼႆႉ၊ ဢၼ်မၼ်းယၢပ်ႇၼႃႇၼႆႉ ဢၼ်တႃႇတေႁဝ်းတေပွင်ႇၸႂ်ၼႆႉ ဢၼ်ႁဝ်းတေလႆႈထွမ်ႇလႆႈယိၼ်း ဢၼ်မၼ်းထူပ်းယၢပ်ႇၼႃႇၼၼ်ႉ ၼိုင်ႈ တႃႇႁဝ်းတေမီးဝႆႉၵေႃႉထမ်ႇမမိတ်ႈသူၺ်ႇလႄႈ ဢွၼ်ၵၼ်မႃးၵျၢင်ႉတိုဝ်းၵမ်တြႃးၼႆႉ ပဵၼ်ဢၼ်ယၢပ်ႇ။ သွင်မႃး တႃႇႁဝ်းတေလႆႈမႃးထွမ်ႇယိၼ်းတြႃးသဵတ်ႈၸႃႇ တီႈဢၼ်မၢၼ်ႇမႅၼ်ႈသိုဝ်ႈၸႂ်ႈ ၼႆႉၵေႃႈပဵၼ်ဢၼ်ယၢပ်ႇ။ သမ်ႉတေလႆႈၵႆႉမႃးထွမ်ႇမူႇ ႁိုင်ႁိုင်ထွမ်ႇၵေႃႈ သမ်ႉမေႃလိုမ်းၼႃႇၼေႃႈ။ တေလႆႈၵႆႉၵႆႉထွမ်ႇမူႇ ၵူႈၶိင်ႇၵူႈၶၢဝ်းယၢမ်း ၼႆႉၵေႃႈပဵၼ်ဢၼ်ယၢပ်ႇ။ ထွမ်ႇယဝ်ႉၼႆ ႁဝ်းသမ်ႉတေမီးယေႃးၼိသေႃးမၼသိၵႃႇရ ပွင်ႇၸႅင်ႈလႅင်းၸႂ် ၼႂ်းၶေႃႈထမ်းတြႃးၼၼ်ႉၼႆၵေႃႈ လႆႈဝႃႈယၢပ်ႇၼင်ႇၵဝ်ႇ။ ပွင်ႇၸႅင်ႈလႅင်းၸႂ် ၼႂ်းၶေႃႈထမ်းတြႃးၼၼ်ႉၼႆ တႃႇႁဝ်းတေမီးသတ်ႉထႃႇယုမ်ႇယမ်ၼၼ်ႉၵေႃႈ ပဵၼ်ဢၼ်ယၢပ်ႇၼင်ႇၵဝ်ႇ။ မီးသတ်ႉထႃႇယုမ်ႇယမ်ယဝ်ႉၼႆ ႁဝ်းသမ်ႉတေလူင်းမိုဝ်းၵျၢင်ႉတိုဝ်းၵမ်ၼႆၵေႃႈ ပဵၼ်ဢၼ်ယၢပ်ႇ။ မၼ်းမီးတူဝ်လဵဝ်ၵူၺ်း ဢၼ်ယၢပ်ႇၼၼ်ႉ။ ၵွပ်ႈပိူဝ်ႈသင်ၼႆ ၵွပ်ႈပိူဝ်ႈမၼ်းမီးၵူၼ်းသပ်းလႅင်း မွၵ်ႇၸီႉၼႄသဵၼ်ႈတၢင်းပၼ်ႁဝ်းၼၼ်ႉၼႃႇ မၼ်းပဵၼ်ဢၼ်ယၢပ်ႇ။ လိူဝ်သေၼၼ်ႉၼႆ ငၢႆႈသဵင်ႈသဵင်ႈ။ ၼႆႉလႄႈဝႃႈ ဢၼ်ယၢပ်ႇတင်းမူတ်းတင်းသဵင်ႈၼႆႉ မၼ်းပဵၼ်ဢၼ်ငၢႆႈပႅတ်ႈယဝ်ႉ။ ဢၼ်ႁဝ်းလႆႈမႃးၼင်ႈၵျၢင်ႉတိုဝ်းၵမ်ယူႇမိူဝ်ႈလဵဝ်ၼႆႉ လႄႈၵေႃႈ ပိူဝ်ႈႁဝ်းၵေႃႈ လႆႈမီးဝႆႉၵေႃႉထမ်ႇမမိတ်ႈသူၺ်ႇ မွၵ်ႇပၼ်ၵၼ် လႆႈမႃးထွမ်ႇယိၼ်းတြႃးသဵတ်ႈၸႃႇ ပွင်ႇၸႂ်ၼမ်ၵေႃႈၵႄႇ လႄႈမီးသတ်ႉထႃႇ ၼင်ႈၵျၢင်ႉတိုဝ်းၵမ်ၵႂႃႇ။ ၼႆႉၵေႃႈ ဢၼ်မၼ်းယၢပ်ႇၼႆႉၵေႃႈ မၼ်းၵေႃႈဢမ်ႇယၢပ်ႇ မၼ်းၵေႃႈငၢႆႈမႃး။ ၵူၺ်းၵႃႈ ဢၼ်မၼ်းယၢပ်ႇတႄႉၼႆႉၵေႃႈ ႁဝ်းတေတိုၵ်းတေႃး ပေႉတူဝ်ပေႉၸႂ်ႁႂ်ႈႁဝ်းလႆႈ။ မိူဝ်ႈလဵဝ်ၼႆႉ မၼ်းယၢပ်ႇသေတႃႉၼႆၵေႃႈ ႁဝ်းၵေႃႈသမ်ႉၶိုၼ်းလူဝ်ႇပေႉတူဝ်ပေႉၸႂ် ယႃႇပေဢဝ်ၸွမ်းၸႂ် ႁဝ်းလူဝ်ႇမႃးၶတ်းၸႂ်။ ၵွပ်ႈပိူဝ်ႈႁဝ်းယူႇႁေႃယူႇႁိူၼ်းၼႆႉ ႁဝ်းၸွမ်းၸႂ် မၼ်းသင်ႇႁႂ်ႈလုၵ်ႉၵေႃႈလုၵ်ႉ သင်ႇႁႂ်ႈၼင်ႈၵေႃႈၼင်ႈ သင်ႇႁႂ်ႈၼွၼ်းၵေႃႈၼွၼ်း သင်ႇႁႂ်ႈလႄႇၵေႃႈလႄႇ။ ၵူၺ်းၵႃႈ ႁဝ်းမႃးၼင်ႈတြႃးၼႆႉ ဢမ်ႇၸၢင်ႈႁဵတ်းႁိုဝ် ၼႂ်းၶၢဝ်းတၢင်း 2 ၸူဝ်ႈမူင်းၼႆႉ 2 ၼႃႇရီႇၼႆႉ မိူၼ်ႁဝ်းလူင်းႁိူဝ်းလမ်းလဵဝ်ၵၼ်ယဝ်ႉၼႆႉ။ ပေႃးပိူၼ်ႈၵိုတ်းၵေႃႈ ႁဝ်းဢမ်ႇၸၢင်ႈလူင်း၊ ပေႃးႁဝ်းၵိုတ်းၵေႃႈ ပွင်ႇႁဝ်းတေၸူမ်ဢႃႈ။ ၵေႃႈဝႆႉၸႂ်ၸိူင်ႉၼႆ။ ၵွပ်ႈပိူဝ်ႈၼၼ်ၼႆလႄႈ ႁဝ်းမႃးဝူၼ်ႉထတ်းသၢင်တူၺ်း တင်ႈတႄႇၸိၵ်းႁူဝ်တေႃႇပၢႆတိၼ်ၼၼ်ႉ တူၺ်းၵႂႃႇတူၺ်းမႃး ပဵၼ်ႁိုဝ်မီးႁိုဝ်ၵေႃႈ ဢမ်ႇမီးဢၼ်လႂ် တီႈဢၼ်ႁဝ်းတေၵႂႃႇဢုပ်ႉပိူင်ႇၶွင်ငမ်းမၼ်းလႆႈတႄႉၼႆ ၸင်ႇဝႃႈ တူဝ်ၼႆႉၵေႃႈ ဢမ်ႇၸႂ်ႈၵဝ်လူးၼႆ ပဵၼ်ဢၼတ်ႉတ။ ဢၼ်ၼႆႉ လၢႆးႁဵတ်းမၼ်း မၼ်းဢမ်ႇၸႂ်ႈယၢပ်ႇ မၼ်းငၢႆႈ။ ၵႃႈၼႆႉ ပေႃးမၼ်းၵႂႃႇတီႈၸႂ် ဢေႃႈ ၸႂ်မိူဝ်ႈလဵဝ်ၼႆႉ တိုၵ်ႉၽူင်ႉ တိုၵ်ႉပိဝ် တိုၵ်ႉပူၼ်ႉ တိုၵ်ႉပူၼ်ႉလိူဝ် ပဵၼ်လိူင်ႈပဵၼ်လၢဝ်းယူႇ ငုတ်းငိတ်းယူႇ ယၢပ်ႇၶိုၼ်ႈၶၢၼ်ႉၶၢၼ်ၸႂ် ၸႂ်ၸႃႉ ၸႂ်ဢမ်ႇလီ ဝူၼ်ႉတၢင်းလင် ပွင်ႇတၢင်းၼႃႈ ၵမ်းပေႃးယဝ်ႉၵေႃႈ ဢမ်ႇဝူၼ်ႉသင်ယူႇ။ တၢင်းလင်ပူၼ်ႉမႃးၵေႃႈ မၼ်းသုတ်းသဵင်ႈယဝ်ႉ ဢမ်ႇဢဝ်ၶိုၼ်းလႆႈ မိူၼ်ၼင်ႇ ၵူၼ်းတီႈမၼ်းတၢႆၵႂႃႇယဝ်ႉ မိူၼ်ၼင်ႇႁဝ်းထူမ်ၼမ်ႉမုၵ်ႉၼမ်ႉလၢႆး ၶွင်ၼမ်ႉတူၵ်းလွင်းလိၼ်ယဝ်ႉၼႆၵေႃႈ ဢမ်ႇပွၵ်ႈၶိုၼ်းၵဵပ်းၶိုၼ်းမႃးမိူၼ်ၵဝ်ႇ။ တၢင်းၼႃႈၼၼ်ႉၼႆၵေႃႈ မိူၼ်ၼင်ႇၵူၼ်းတိုၵ်ႉၼွၼ်းလပ်းယူႇ တီႈဢၼ်ဝူၼ်ႉၵေႃႈ မိူၼ်ၵူၼ်းတႃမွတ်ႇ တီႈဢၼ်ႁၼ်ယူႇ ဝူၼ်ႉ ဝူၼ်ႉယူႇ ႁၼ်ၵေႃႈ တီႈဢၼ်မၼ်းဝူၼ်ႉၵႂႃႇ ၵႃႈဝႃႈၵႃႈပဵၼ်ၼႆႉ ၵွပ်ႈပိူဝ်ႈသင် ၵွပ်ႈဝႃႈၸႂ်ၼႆႉၵေႃႈ ဢမ်ႇၸႂ်ႈၶွင်ႁဝ်း။ ဢၼ်ၼႆႉႁႂ်ႈႁဝ်းထွမ်ႇၸွမ်းၼႆလႄႈ ဝူၼ်ႉဝၢင်းၸွမ်း မိူၼ်ဢၼ်ဝႃႈမႃးၼႆႉ မၼ်းလူဝ်ႇမီးယၢင်ႇၼမ်ဢႃႈ။ တႄႇဝႃႈ မၼ်းမႃးတီႈတူဝ်ၵေႃႈ ႁႂ်ႈႁဝ်းႁတ်းၸုၼ်ႉတူဝ်၊ မႃးတီႈၸႂ်ၵေႃႈ ႁတ်းၸုၼ်ႉၸႂ်၊ မႃးတီႈၸဵပ်းၵေႃႈ ႁတ်းၸုၼ်ႉၸဵပ်း။ ပွၵ်ႈမၢင်ၶိင်ႇမၢင်ၶၢဝ်းမၢင်ယၢမ်းၵေႃႈ တုၵ်ႉၶ၊ မၢင်ပွၵ်ႈမၢင်ၶိင်ႇမၢင်ၶၢဝ်းမၢင်ယၢမ်းၵေႃႈ သုၶ။ ၵေႃႈယႃႇပေၼႅတ်ႈၸူမ်းတိူဝ်ႉ ဢၼ်သုၶၼၼ်ႉ၊ တုၵ်ႉၶၼၼ်ႉၵေႃႈ ယႃႇပေၼႅတ်ႈၵူဝ်တိူဝ်ႉ။ ထမ်ႇမတႃႇၶွင်လေႃးၵႁဝ်းၼႆႉ မၼ်းလႆလွင်ႈၸွမ်းၼင်ႇ မၼ်းၸိူၵ်ႈသုၶ ၵူဝ်တုၵ်ႉၶ။ ၵေႃႈၼႆ ႁဝ်းသမ်ႉမႃးႁဵတ်းၵၢၼ်တြႃးၼႆႉ ႁဝ်းသမ်ႉၶတ်းမၼ်း။ တုၵ်ႉၶမၼ်းမႃးၵႂႃႇၵေႃႈ ဢမ်ႇၵူဝ်၊ သုၶမႃးၵႂႃႇၵေႃႈ ဢမ်ႇၸူမ်း၊ တုၵ်ႉၶမႃးၵႂႃႇၵေႃႈ ဢမ်ႇၶၢၼ်ႉ။ ပေႃးႁဝ်းမေႃၽိုၵ်းႁဵၼ်းႁူႉယူႇၸွမ်းမၼ်းလႆႈယဝ်ႉၼႆၸိုင် ၼမ်ႉၼႆႉၼမ်ႉမၼ်းၼႃႇ ယူႇၸွမ်းၵၼ်ယူႇ ၵူၺ်းၵႃႈ မၼ်းဢမ်ႇတိတ်းၵၼ်။ ႁဝ်းပၢႆႈမၼ်းဢမ်ႇပူၼ်ႉၼႃႇ တုၵ်ႉၶၼႆႉ ၸဵပ်းၼႆႉ ႁႂ်ႈပၢႆႈၸိူင်ႉပၢႆႈ ဝၼ်းၼိုင်ႈၸဝ်ႉၸဝ်ႉ ႁဝ်းတိုၼ်းတေၺႃး။ မၼ်းမိူၼ်ငဝ်းလႅၼ်ႈၸွမ်းၵူၼ်းႁဝ်း။ ပေႃးဢမ်ႇပၢႆႈပူၼ်ႉ တေလႆႈႁဵတ်းႁိုဝ် တေလႆႈႁဵၼ်းႁူႉလႆႈယူႇၸွမ်းမၼ်းတူၺ်း။ တေလႆႈမေႃယူႇၸွမ်းမၼ်းၵႂႃႇ တေႃႇၸူဝ်ႈသုတ်းပၢၼ်။ ပေႃးဢဝ်လၢႆးႁဵတ်းမၼ်းဝႃႈတႄႉတႄႉ ဢၼ်ယမ်ယမ်မၼ်းတႄႉၼႆႉ ၼင်ႇဢၼ်ႁဝ်းလပ်းတႃၽွင်းယၢမ်းမိူဝ်ႈလဵဝ် ဢၼ်ႁဝ်းသွၵ်ႈႁႃမိူဝ်ႈလဵဝ်ၼႆႉ ႁၼ်သင်ႁၼ်ၸဵပ်း ႁူႉသင်ႁူႉၸဵပ်း ႁပ်ႉသင်ႁပ်ႉၸဵပ်း ဝၢင်းသင်ဝၢင်းၸဵပ်း ပဵၼ်ဢၼတ်ႉတ။ ႁၼ်သင်ႁၼ်တုၵ်ႉၶ ႁူႉသင်ႁူႉတုၵ်ႉၶ ႁပ်ႉသင်ႁပ်ႉတုၵ်ႉၶ ဝၢင်းသင်ဝၢင်း ႁဵတ်ႇၸဵပ်းႁဵတ်ႇတုၵ်ႉၶၼၼ်ႉ ပဵၼ်ဢၼတ်ႉတ။ ႁဵတ်ႇၸဵပ်းႁဵတ်ႇတုၵ်ႉၶ ပဵၼ်သင် ပဵၼ်ႁူဝ်ၵဝ်ၸဵပ်း ပဵၼ်ၶႃၵဝ်ၶိုၼ်ႈ ပဵၼ်တူဝ်ၵဝ်ၸဵပ်း ပဵၼ်ဢႅဝ်ၵဝ်ၸဵပ်း ပဵၼ်တွင်ႉၵဝ်ၸဵပ်း တူင်ႇၵူၼ်ႈၵဝ်ၸဵပ်း ၸႂ်ၵဝ်တေၶၢတ်ႇ ၵဝ်ၼႆႉၸဵပ်းၼႃႇ။ ၼၼ်ႉၼႃႇ ဝၢင်းႁဵတ်ႇတူဝ်ၼၼ်ႉ ဝၢင်းဢၵျွင်းဢၼ်ၼၼ်ႉ ဢမ်ႇမီးႁူဝ် ဢမ်ႇမီးၶႃ ဢမ်ႇမီးမိုဝ်း ဢမ်ႇမီးတူဝ် ဢမ်ႇမီးတူင်ႇၵူၼ်ႈ ဢမ်ႇမီးၸႂ် ဢမ်ႇမီးၸဵပ်း မၼ်းပဵၼ်ဢၼတ်ႉတ။ ႁၼ်ယူႇ ႁူႉယူႇ မီးယူႇ ဢမ်ႇၸႂ်ႈၵဝ်။ ႁၼ်ၸဵပ်း ႁူႉၸဵပ်း မီးၸဵပ်း ယွမ်းႁပ်ႉၸဵပ်း ဝၢင်းၸဵပ်း ပဵၼ်ဢၼတ်ႉတ။ ထမ်းမီးႁၼ်တုၵ်ႉၶ ထမ်းၸႂ်ႁူႉတုၵ်ႉၶ ပဵၼ်ဢၼတ်ႉတ။ ထမ်းမီးႁၼ်ၸဵပ်း ထမ်းၸႂ်ႁူႉၸဵပ်း ပဵၼ်ဢၼတ်ႉတ။ ၼႆႉၵေႃႈ ဝူၼ်ႉယၢဝ်းယၢဝ်း ၶၢဝ်းယၢမ်းႁိုင် ယႃႇပေဝႃႈၽႂ်းပူၼ်ႉ ယႃႇပေဝႃႈထိူင်းပူၼ်ႉ။ တီႈဢၼ်ႁဝ်းႁၼ် တီႈဢၼ်ႁဝ်းဝူၼ်ႉ တီႈဢၼ်ႁဝ်းဝူၼ်ႉႁဝ်းႁၼ်ၼၼ်ႉ ပေႃးၽဵင်ႇပဵင်းၵၼ် ဝူၼ်ႉတေႃႇထိုင်ၸဵပ်းပေႃးသုတ်း ဝူၼ်ႉတေႃႇထိုင်တုၵ်ႉၶပေႃးသုတ်း တတ်းတေႃႇထိုင်ဢတ်ႉတပေႃးတူၵ်း ပုတ်းၶၢတ်ႇၵႂႃႇ။ ဢၼ်လႂ်တီႈမၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃးၼၼ်ႉၼႆၵေႃႈ ႁႂ်ႈႁဝ်းမေႃဝၢင်းပဵၼ်ဢၼတ်ႉတလႆႈ။